61 62 ဝႃႇၼေႃႈ။ ပီၵေႃးၸႃႇ 1380 ၼႆႉ လိူၼ် 9 လွင်ႈမႃးလႆႈ 9 ၶမ်ႈဢႃႈၼေႃႈ။ ပဵၼ်ဝၼ်းထီႉ 4 လိူၼ် 8 2018 သိုပ်ႇႁေႃးတြႃးပၼ် တူင်ႇၽြႃးယေႃးၵီႇၶဝ်ၼေႃႈ။ တီႈၵျွင်းၵမ်ႇမထၢၼ်း မႁႃႇပေႃးထိ ဝဵင်းမိူင်းပဵင်း တြႃးၵေႃႈ ႁေႃးမႃးလၢႆဝၼ်းယဝ်ႉ။ မိူဝ်ႈၼႆႉၼႆႉ တြႃးႁူတ်းၼမ်ႉမွၵ်ႇၵၼ်ၼေႃႈ။ မွၵ်ႇတူင်ႇၽြႃးယေႃးၵီႇၶဝ်ၵီႈၼႃႇ ၼင်ႇႁိုဝ်မၼ်းတေၵီႈၶိုၼ်ႈထႅင်ႈၼၼ်ႉၼေႃႈ လူဝ်ႇႁူတ်းၼမ်ႉမႃးတီႈလဵဝ်ၼေႃႈ ႁိုဝ်မၼ်းၵီႈၵႂႃႇၵူႈတီႈၵူႈတၢင်းၼၼ်ႉၼႃႇ။ မွၵ်ႇၼႆႉမၼ်းလူဝ်ႇၵီႈ မွၵ်ႇႁၢင်ႈဢႃႈ မွၵ်ႇသတ်ႉထႃႇဝႃႈ မွၵ်ႇသတ်ႉထႃႇတြႃး မွၵ်ႇစေတၼႃႇၼႆႉ မၼ်းလူဝ်ႇလႆႈၵီႈ ပေႃးဢမ်ႇႁူတ်းၼမ်ႉၵေႃႈ မၼ်းၵီႈယူႇ ၵူၺ်းမၼ်းပေႃးၶႅမ်ႉၼၼ်ႉၼႃႇ ပေႃးႁူတ်းၼမ်ႉၵေႃႈ မၼ်းၵီႈလီၼၼ်ႉၼႃႇ ၼေႃႈ။ တြႃးႁူတ်းၼမ်ႉမွၵ်ႇ သူၼ်မွၵ်ႇ ယေႃးၵီႇတူင်ႇၽြႃးၶဝ်ၼေႃႈ။ ၽြႃးပဵၼ်ၸဝ်ႈႁေႃးဝႃႈႁိုဝ်ၼႆ ၼႂ်းဢင်ႇၵုတ်ႉတရၼိၵႃႇယ သုတ်ႉတၼ်ႇပိတၵၼၼ်ႉ တေယထႃႇပိ ၽိၵ်ႉၶဝေႇ တေယထႃႇပိ ၽိၵ်ႉၶဝေႇ တု ၽုမိယံ သတု မႁႃႇပတေႇတု မႁႃႇၼိသေႃးတေႃး ပၶီႇၼင်ႇ ပတိတရၼင်ႇ ႁေႃးတိ။ ဢေႇဝမေႇဝံ ၶေႃး ၽိၵ်ႉၶဝေႇ တတေႃး ၵုလပုတ်ႉတေႃး ပႁုၼေႃး သၼတႃႇ ပတိတရၼင်ႇ ႁေႃးတိ။ ၽြႃးပဵၼ်ၸဝ်ႈႁေႃးမႃးၼႂ်း ဢင်ႇၵုတ်ႉတရၼိၵႃႇယ ပေႃးတေတေႃႉတႆႇၶႆႈၼႄၵႂၢမ်းတႆးႁဝ်း ပွင်ႇဝႃႈ လုၵ်ႈႁၵ်ႉတပႄး ရႁၢၼ်းတင်းလၢႆၶဝ်ဢိူၺ်းဝႃႈ ဢုပမႃႇတီႈတႅၵ်ႈမၼ်းၼႆဝႃႈ တီႈပၢင်ႇပဵင်းလူင်တီႈၼိုင်ႈ ပၢင်ႇပဵင်းလူင်တီႈၼိုင်ႈ တူၼ်ႈမႆႉၵေႃႈဢမ်ႇမီးၼမ် တေႃႈတႄႉမီးတူၼ်ႈမႆႉႁုင်းလူင်တူၼ်ႈၼိုင်ႈဝႃႈ တူၼ်ႈမႆႉႁုင်းလူင်တူၼ်ႈၼၼ်ႉ ၵိင်ႇၶႃမၼ်းၵေႃႈၶႅမ်ႉ ႁူမ်ႈၽူၺ်းမၼ်းၵေႃႈၵတ်းယဵၼ်လီ ပဵၼ်တီႈၵူၼ်းတင်းလၢႆ မႃးပိုင်ႈဢိင် ပိုင်ႈႁူမ်ႈငဝ်းမၼ်းဝႃႈ ၵူၼ်းၵႂႃႇၵၢတ်ႇ မႃးၵၢတ်ႇ ၵူၼ်းၵႂႃႇတၢင်းမႃးတၢင်း မၼ်းပဵၼ်တၢင်းသီႇသဵၼ်ႈမႃးၸူႉၵၼ်ဝႆႉ။ တူၼ်ႈမႆႉႁုင်းတူၼ်ႈၼၼ်ႉ ပဵၼ်တီႈၵူၼ်းတင်းလၢႆမႃးပိုင်ႈ ၵၢင်ဝၼ်း ၵၢင်ၶမ်ႈမႃး ပဵၼ်တီႈၼူၵ်ႉၼူတင်းသဵင်ႈ ၼူၵ်ႉၵူႈတီႈၵူႈလႅၼ် မႃးပိုင်ႈႁူမ်ႈ သွၼ်းၼွၼ်းၵွၼ်း ၵႃႈတီႈၽူၺ်းႁူမ်ႈမႆႉႁုင်းၼၼ်ႉ ၵွပ်ႈပိူဝ်ႈၵူဝ်ယၢၼ်သူႇ ၵူဝ်မီ ၵူဝ်သိူဝ် ၵူဝ်ငူး ၸိူဝ်းၼၼ်ႉၼႃႇ ၵၢင်ၶိုၼ်းမႃးၵေႃႈ မႃးပိုင်ႈႁူမ်ႈ ၽူၺ်းတူၼ်ႈမႆႉႁုင်းၼၼ်ႉယဝ်ႉ။ ၵၢင်ဝၼ်း ၵူၼ်းတင်းလၢႆ သမ်ႉမႃးပိုင်ႈထႅင်ႈဝႃႈ တူၼ်ႈမႆႉႁုင်းလူင်ၼႆႉ ပဵၼ်တီႈပိုင်ႈသတ်း တိရိတ်ႉသၢၼ်ႇလႄႈ ၵူၼ်းတင်းၼမ် ၼႆဝႃႈ။ ၼႆၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉၼႆႉ ၼႂ်းသႃႇသၼႃႇၽြႃးၼႆႉ ပတိပတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ သႃႇသၼႃႇသွင်ဢၼ်ၼႃႇ။ ပတိဝေႇထၼႆႉ မၼ်းၼႃႇ လႆႈတြႃးၵႂႃႇ လႆႈမၵ်ႉလႆႈၽူဝ်ႇၶဝ် ပတိဝေႇထဝႃႈ။ ပတိပရိယတ်ႉတိၼႆႉ မၼ်းၼႃႇ သွၼ်လိၵ်ႈသွၼ်ထမ်း ပတိပတ်ႉတိ ဢႃႇထုၵ်ႉၵမ်ႇမထၢၼ်း သႃႇသၼႃႇသွင်ဢၼ်ၼႆႉၼႆႉ ပိုင်ႈတီႈလႂ်လႃႇ တတေႃး ၵုလပုတ်ႉတေႃး ပိုင်ႈဢိင်ႁူမ်ႈသတ်ႉထႃႇတြႃးဝႃႈ။ ဢၼ်သတ်ႉထႃႇစေတၼႃႇ မီးယူႇ တီႈတူင်ႇလၽယေႃးၵီႇၶဝ်ၼၼ်ႉ ပဵၼ်တီႈသႃႇသၼႃႇမႃးပိုင်ႈဝႃႈ။ သႃႇသၼႃႇၽြႃးပဵၼ်ၸဝ်ႈလႄႈ ပိုင်ႈႁူမ်ႈမၼ်းၼႃႇဝႃႈ။ မိူၼ်ၼင်ႇ ၼူၵ်ႉတင်းလၢႆမႃးပိုင်ႈႁူမ်ႈတူၼ်ႈမႆႉႁုင်းၼၼ်ႉယဝ်ႉ။ သတ်ႉထႃႇတြႃးဢၼ်မီးယူႇၼႂ်း စေတၼႃႇဢၼ်မီးယူႇၼႂ်းဢူၵ်းၼႂ်းၸႂ် တူင်ႇလၽယေႃးၵီႇၶဝ်ၼၼ်ႉ ပဵၼ်တီႈၵူၼ်းတင်းလၢႆပိုင်ႈႁူမ်ႈမၼ်းဝႃႈ။ ပႁုၼေႃး သၼတႃႇ ၵူၼ်းတင်းလၢႆ ၵူၼ်းၼႆႉႁၢင်ႈဢႃႈ ၵူၼ်းယူဝ်းယူဝ်းဢမ်ႇၸႂ်ႈ ၵူၼ်းႁႃတြႃး ၵူၼ်းႁႃတြႃး ၵူၼ်းဢႃႇထုၵ်ႉၵမ်ႇမထၢၼ်း ၵူၼ်းသွၼ်လိၵ်ႈသွၼ်ထမ်း ၵူၼ်းၸိူဝ်းၼႆႉၼႃႇ တေလႆႈမႃးပိုင်ႈႁူမ်ႈသတ်ႉထႃႇတြႃးဝႃႈ။ ၵွပ်ႈပိူဝ်ႈၸိူင်ႉၼၼ် သတ်ႉထႃႇတြႃးၼႆႉ မီးယဝ်ႉမီးထႅင်ႈ ၵိုၼ်းယဝ်ႉၵိုၼ်းထႅင်ႈ ၵီႈယဝ်ႉၵီႈထႅင်ႈ ၼင်ႇႁိုဝ်မၼ်းၼႆႉၵီႈၶိုၼ်ႈၼၼ်ႉ လူဝ်ႇလႆႈႁူတ်းၼမ်ႉမၼ်းတႃႇသေႇ လူဝ်ႇလႆႈၵႆႉထွမ်ႇတြႃးတႃႇသေႇ သတ်ႉထႃႇတြႃးႁဝ်းၸင်ႇတေၼမ်ၶိုၼ်ႈမႃး။ ပေႃးႁဝ်းယၢၼ်တြႃး ဢမ်ႇၵႆႉလႆႈထွမ်ႇတြႃးၼႆ သတ်ႉထႃႇတြႃးႁဝ်းၼႆႉ မၼ်းမီးယူႇသေတႃႉၵေႃႈ မၼ်းဢမ်ႇၵီႈဢႃႈ မၼ်းလူဝ်ႇလႆႈၵီႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ၼႂ်းလေႃးၵၼႆႉဝႃႈ ဢုပမႃႇဢၼ်သွၼ်ၼႄမိူဝ်ႈဝႃးၼၼ်ႉၼႃႇ ဝႃႈ ယၢမ်းၽွင်းၾႆးမႆႈဝၢၼ်ႈ လၢၼ်ႉၵၢၼ်းၶၢႆႉဢဝ်ၶူဝ်း တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ ၼႆ မုၼ်ၸဝ်ႈသွၼ်ပၼ်ႁဝ်းလူး။ ဝႃႈတႄႉလူး ယၢမ်းၽွင်းၾႆးမႆႈဝၢၼ်ႈ လၢၼ်ႉၵၢၼ်းၶၢႆႉဢဝ်ၶူဝ်း တူဝ်ၽႂ်ထုၵ်ႇလီႁူႉ ၸုတႃႇၼၵၢၼ်လီ သီႇလၵျၢင်ႉၵမ်ၵႂႃႇ ၽႃႇဝၼႃႇတေႃႉဢဝ်ၶူဝ်းၶႃႈလႄႈ။ ၾႆးမႆႈဝၢၼ်ႈ ဝၢၼ်ႈဢီႈသင် ဝၢၼ်ႈၶၼ်ႇထႃႇ။ ၼႂ်းဝၢၼ်ႈမီးသင် မီးႁိူၼ်း ႁိူၼ်းသင် ႁိူၼ်းယုၵ်ႉၼၢမ်ႇ။ ဝၢၼ်ႈၶၼ်ႇထႃႇ ႁိူၼ်းယုၵ်ႉၼၢမ်ႇၼႆႉ ၾႆးသမ်ႉမႆႈဢႃႈ။ ၾႆးသင် ၾႆးထဝ်ႈ ၾႆးၸဵပ်း ၾႆးတၢႆ မႆႈယူႇတိၵ်းတိၵ်းဢႃႈ။ ၸိူဝ်းႁဝ်းၶႃႈတင်းသဵင်ႈၼႆႉ ၾႆးထဝ်ႈ ၾႆးၸဵပ်း မႆႈယဝ်ႉ။ ၵေႃႈၸၼ်ၾႆးတၢႆဝႆႉဢႃႈ ပႆႇမႃးမႆႈ။ ပိူၼ်ႈၼူၼ်ႉလႃႇ ႁၼ်ဢဝ်ၼႃႇ ဢၼ်ပိူၼ်ႈတၢႆဢဝ်တင်းႁဝ်းၼၼ်ႉ ၾႆးတၢႆမႆႈယဝ်ႉ။ ႁဝ်းၼႆႉ ၵိူတ်ႇၾႆးတၢႆပႆႇမႃး ၸူဝ်ႈၾႆးတၢႆပႆႇမႃးမႆႈႁိူၼ်းႁဝ်းၼၼ်ႉ လၢင်ႉၵၢၼ်းၶၢႆႉဢဝ်ၶူဝ်းလႄႈဝႃႈ။ ၼႂ်းၶူဝ်းႁိူၼ်းယုၵ်ႉ ၼႂ်းႁိူၼ်းယုၵ်ႉၼမ်ႇၼၼ်ႉ မီးၶူဝ်းဢႃႈ။ ၶူဝ်းသင် ၶူဝ်းတႃႇၼ ၶူဝ်းသီႇလ ၶူဝ်းၽႃႇဝၼႃႇ။ ၼႂ်းႁိူၼ်းယုၵ်ႉၼမ်ႇၼၼ်ႉ မီးၶူဝ်းသင် ၶူဝ်းတႃႇၼ ၶူဝ်းသီႇလ ၶူဝ်းၽႃႇဝၼႃႇ မီးၼႂ်းႁိူၼ်းယုၵ်ႉၼမ်ႇ။ တႃႇၼၼႆႉ မီးၼႂ်းႁိူၼ်းယုၵ်ႉၼမ်ႇဢႃႈ။ ပေႃးဢမ်ႇပႃးယုၵ်ႉၼမ်ႇ ပဵၼ်တႃႇၼလႆႈၼႃႇ။ ၶူဝ်းလူႇၶူဝ်းတၢၼ်းၼၼ်ႉ ပဵၼ်ယုၵ်ႉ လိၼ်ၼမ်ႉၾႆးလူမ်း ယုၵ်ႉပဵၼ်လႆႈဢႃႈ ၶူဝ်းၼႃႇ။